ၵိၼ်ၶဝ်ႈဢမ်ႇဝၢၼ်ၼႃႇ ၼွၼ်းဢမ်ႇလပ်းဢႃႈ ၼႆၵေႃႈ ၸၢင်ႈပဵၼ်လႆႈၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ယူႇတီႈတၢင်းၵျိူၵ်ႈၼၼ်ႉၶႃႈၼေႃႈ။ ပေႃးၵျိူၵ်ႈၵေႃႈ ပၼ်ႁႅင်းၵၼ်၊ ပေႃးဢမ်ႇၵျိူၵ်ႈၵေႃႈ တူၺ်းတၢင်ႇဢၼ်ၼၼ်ႉၶႃႈၼေႃႈ။ မၼ်းမီးသွင်မဵဝ်းၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈပီႈၼွင်ႉၶဝ် ၼွၼ်းလပ်းၽၼ်လီၵၼ်သေၵမ်းၼႆၶႃႈၼေႃႈ။ မႂ်ႇသုင်ၵၼ် ၼႂ်းၶမ်ႈၶိုၼ်းလိုၵ်ႉ ၶၢဝ်းယၢမ်း 11 မူင်းယဝ်ႉၶႃႈ။ မႂ်ႇသုင်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။